ၶၢဝ်ႇ ႁူဝ်ၼႃႈ TNLA ဝႃႈ ယွၼ်ႉၺႃးမိပ်ႇငႅၼ်းပၼ်ႁႅင်းဢီးလႄႈ လႆႈၵိုတ်းပၢင်တိုၵ်း ဝႃႈၼႆ။ မႂ်ႇသုင်ထိုင် ပီႈၼွင်ႉၶဝ် ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်း ၶၢဝ်ႇငၢဝ်းတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႅၼ်ႈသႂ်ႇၼႂ်းဝၼ်းထီႉ 5 လိူၼ်ထူၼ်ႈ 11 ပီ 2025 ၼႆၶႃႈဢေႃႈ။ ဢေႃႈၶႃႈ ၼႂ်းၸွမ်းၼင်ႇ ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၵေႃႈ ႁူဝ်ၼႃႈ TNLA ဝႃႈ ယွၼ်ႉၺႃးမိပ်ႇငႅၼ်းပၼ်ႁႅင်းဢီးလႄႈ လႆႈၵိုတ်းပၢင်တိုၵ်း ဝႃႈၼႆ။ ၸွမ်ႁၢၼ် တႃႉၽုင်းၵျေႃႇ ၽူႈၼမ်းၼႂ်းၵူႈလွင်ႈလွင်ႈ ႁူဝ်ၼႃႈတပ်ႉသိုၵ်းတဢၢင်း TNLA လၢတ်ႈဝႃႈ ယွၼ်ႉၺႃးမိပ်ႇငႅၼ်းပၼ်ႁႅင်းဢီး ၽၢႆႇၼိုင်ႈၵေႃႈ ပဵၼ်တႃႇႁွမ်ႁႅင်းၶိုၼ်းလႄႈ ၸင်ႇလႆႈၵိုတ်းပၢင်တိုၵ်းၵၼ်တင်း တပ်ႉသိုၵ်းမၢၼ်ႈယိုတ်းမိူင်း ဝႃႈၼႆ။ ၵဵဝ်ႇၵပ်းလွင်ႈလႆႈၵိုတ်းတိုၵ်းၵၼ်တင်း တပ်ႉသိုၵ်းမၢၼ်ႈသေ ၸွမ်ႁၢၼ် တႃႉၽုင်းၵျေႃႇ တႅမ်ႈတၢင်ႇဝႆႉ ၼိူဝ်သိုဝ်ႇတူင်ႇဝူင်းၵူၼ်းဝႃႈ ယွၼ်ႉလွင်ႈတႅပ်းတတ်းၵိုတ်းတိုၵ်းဝႆးၵႂႃႇလႄႈ တေပဵၼ်လွင်ႈဝူၼ်ႉၵႂၢင် ၶမ်ၸႂ်ၵၼ်ၼႆၼၼ်ႉ ပွင်ႇၸႂ်ယူႇ။ တၢမ်ႇႁိူဝ်းမိၼ်လႄႈ တၢမ်ႇၶိူင်ႈတရူၼ်းပွႆႇမၢၵ်ႇၼၼ်ႉ လႆႈၶၢမ်ႇမႃးမိူၼ်ၵၼ်။ ယၢမ်းလဵဝ် ထိုင်ၶၢဝ်းလူဝ်ႇလိုဝ်ႈလႄႈလိုဝ်ႈ ၺႃးတၢမ်ႇမိပ်ႇငႅၼ်းပၼ်ႁႅင်းဢီးၼႃႇလႄႈလိုဝ်ႈ ပဵၼ်တႃႇႁွမ်ႁႅင်းၶိုၼ်းလႄႈ ၸင်ႇလိုဝ်ႈ ဝႃႈၼႆ။ မိူဝ်ႈဝူင်ႈပူၼ်ႉမႃးၼႆႉၵူၺ်း သိုၵ်းတဢၢင်း TNLA လႄႈ သိုၵ်းမၢၼ်ႈ ႁူပ်ႉထူပ်းဢုပ်ႇဢူဝ်းၵၼ်သေ တူၵ်းလူင်းၵိုတ်းတိုၵ်းၵၼ်။ ၽၢႆႇသိုၵ်းတဢၢင်း ၽွမ်ႉၸႂ်ပႃး တႃႇထွႆဢွၵ်ႇပၼ်ၶိုၼ်း ဝဵင်းမိူင်းၵုတ်ႈ တင်း ဝဵင်းမိူင်းမိတ်ႈ။ ၽၢႆႇသိုၵ်းမၢၼ်ႈၵေႃႈ တူၵ်းလူင်းဝႃႈ တေဢမ်ႇပွႆႇမၢၵ်ႇ ၼႂ်းၼႃႈတီႈသိုၵ်းတဢၢင်းၵုမ်းၵမ် ဝႃႈၼႆ။ ၵူၺ်းၵႃႈ ၸုမ်းလုၵ်ႉၽိုၼ်ႉ PDF ဢၼ်လႆႈႁူမ်ႈၸွမ်းသိုၵ်းတဢၢင်းသေ ယိုတ်းၵုမ်းလႆႈဝႆႉ ဝဵင်းမိူင်းၵုတ်ႈ တင်း ဝဵင်းမိူင်းမိတ်ႈၼၼ်ႉတႄႉ ပိုၼ်ၽၢဝ်ႇဢွၵ်ႇမႃးဝႃႈ တေသိုပ်ႇၵႅတ်ႇၶႄပိုၼ်ႉတီႈသေ လုၵ်ႉၽိုၼ်ႉသိုၵ်းမၢၼ်ႈၵႂႃႇ ဝႃႈၼႆ။ ဝၢႆးလင်ၵိုတ်းတိုၵ်းၵၼ်တင်းသိုၵ်းတဢၢင်းၼႆႉ ႁိူဝ်းမိၼ်သိုၵ်းမၢၼ်ႈ တိူဝ်းပွႆႇမၢၵ်ႇသႂ်ႇ ၼႂ်းၼႃႈတီႈသိုၵ်းရၶႅင်ႇ AA ၵုမ်းၵမ် ၵူၼ်းမိူင်းလႆႈမၢတ်ႇၸဵပ်းလူႉတၢႆတင်းၼမ် ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ လႆႈႁူႉၸွမ်းၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ တွၼ်ႈၼႆႉၶႃႈၼေႃႈ။ ဢၼ်ၵဵဝ်ႇၵပ်းလူၺ်ႈလွင်ႈ ႁူဝ်ၼႃႈ TNLA ဝႃႈ ယွၼ်ႉၺႃးမိပ်ႇငႅၼ်းပၼ်ႁႅင်းဢီးလႄႈ လႆႈၵိုတ်းပၢင်တိုၵ်းၼႆႉၵေႃႈ မီးၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈၼႆႉၵေႃႈ ၸၢႆးသုၼ်ႁၵ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ လႆႈတႅမ်ႈတၢင်ႇဝႆႉသေ ၶႃႈႁဝ်းလႆႈသိုပ်ႇပိုၼ်ၽႄႈပၼ် ပီႈၼွင်ႉၶဝ် ႁပ်ႉထွမ်ႇငိၼ်းၵၼ်ယူႇၶႃႈဢေႃႈ။ ယိၼ်းလီယိၼ်းၸူမ်းထိုင် ၵူႈၵေႃႉၵူႈၵူၼ်း ၸိူဝ်းႁပ်ႉထွမ်ႇငိၼ်းပၼ်ႁႅင်းတင်းသဵင်ႈၶႃႈ။ မႂ်ႇသုင်ၶႃႈ။